မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးသွၼ် လွၵ်းလၢႆးသမၵ်ႉၾဵတ်ႉပုၵ်ႉ ဢၼ်ၵွင်ႉတင်းၵၼ်တင်း ၵျီႇမေးလ် ၼႆၶႃႈၼေႃႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ ၵေႃႈ ဢွၼ်တၢင်းသုတ်း ၶဝ်ႈမႃးတီႈၾဵတ်ႉပုၵ်ႉ ဢၼ်မိူဝ်ႈၵႆႈၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈသၢင်ႈပၼ်းၶျီးၼႆၶႃႈ။ ယဝ်ႉၵေႃႈ ထတ်းပႆၶႃႈၼႃႈ။ ၵူတ်းတီႈတူဝ်သီသွမ်ႇသွမ်ႇ ထတ်းပႆၼႆၶႃႈ။ ၶေႃဢၼုၺၢတ်ႈၼႆၶႃႈ ဢၼုၺၢတ်ႈ။ ယဝ်ႉၵေႃႈ တႅမ်ႈၸိုဝ်ႈၶႃႈ။ တႅမ်ႈၸိုဝ်ႈၾဵတ်ႉ ဢၼ်ႁဝ်းၶႂ်ႈသႂ်ႇၶႃႈၼေႃႈ။ ႁဝ်းၶႂ်ႈသႂ်ႇၸိုဝ်ႈၾဵတ်ႉႁဝ်းဝႃႈႁိုဝ်ၼႆ တႅမ်ႈ။ ၶႃႈတေသႂ်ႇၸွမ်းၼင်ႇဢၼ်ႁၼ်ၼႆၶႃႈၼေႃႈ။ တေယွၼ်ႉဝႃႈ မၼ်းပဵၼ်ဢၼ်ႁဵတ်းၼႄၵူၺ်းၼႆလႄႈ တေသႂ်ႇၼင်ႇဢၼ်ႁၼ်ၼႆၶႃႈၼႃႈ။ ၵမ်းၼႆႉ သႂ်ႇဝၼ်းလိူၼ်ပီၵိူတ်ႇၶႃႈၼေႃႈ။ ဝၼ်းလိူၼ်ပီၵိူတ်ႇၼႆႉ သႂ်ႇႁႂ်ႈမၼ်းယႂ်ႇႁေ တေဢဝ် 18 ၶိုၼ်ႈၼိူဝ်ၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ ၵူတ်းၼဵၵ်းတီႈဢၼ်ထတ်းပႆၼႆႉၶႃႈ တူဝ်လိၵ်ႈသွမ်ႇသွမ်ႇၶႃႈၼေႃႈ။ ပေႃးယဝ်ႉၵေႃႈၼႆႉ မႃးလိူၵ်ႈတီႈၸၢႆးယိင်းၶႃႈၼေႃႈ။ ပေႃးပဵၼ်ၸၢႆးၵေႃႈဢဝ်ၸၢႆး ပေႃးပဵၼ်ယိင်းၵေႃႈဢဝ်ယိင်းၶႃႈ။ ၵႃႈၼႆႉ မၼ်းယွၼ်းမၢႆၾူင်းၼႆၶႃႈ။ ႁဝ်းၶႃႈတေဢမ်ႇသႂ်ႇမၢႆၾူင်းၶႃႈၼႃႈ၊ တေသႂ်ႇၵျီႇမေးလ် ဢၼ်ႁဵတ်းဝႆႉၶႃႈၼေႃႈ။ ယွၼ်ႉၶႃႈႁဵတ်းဝႆႉၵျီႇမေးလ်ၼႆ ၶႃႈတေၵွင်ႉၼၼ်ႉၵျီႇမေးလ်ၶႃႈၼႃႈ။ ၽႂ်ဢမ်ႇပႆႇမီးၵျီႇမေးလ်ၼႆၵေႃႈ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉ ၶႃႈႁဵတ်းဝႆႉဢေႃႈၶႃႈၼေႃႈ၊ လၢႆးသမၵ်ႉၵျီႇမေးလ်ၶႃႈၼႃႈ။ ၼၼ်ႉၵေႃႈ ၶႃႈတေဢဝ်လိင်ႉလူင်းဝႆႉပၼ် တႂ်ႈၶလိပ်ႉၼႆႉၶႃႈၼေႃႈ၊ လွၵ်းလၢႆးသမၵ်ႉၵျီႇမေးလ်ၶႃႈ။ ပေႃးယဝ်ႉၵေႃႈ ၵူတ်းတီႈထတ်းပႆၶႃႈၼေႃႈ၊ ၵူတ်းတီႈဢၼ်ဝႃႈထတ်းပႆၼႆႉၶႃႈ။ ငၢႆႈငၢႆႈၶႃႈၼေႃႈ။ လွၵ်းလၢႆးသမၵ်ႉၾဵတ်ႉပုၵ်ႉ ငၢႆႈငၢႆႈ ဢၼ်ၵွင်ႉၵၼ်တင်းၵျီႇမေးလ်ၶႃႈၼေႃႈ။ ၵႃႈၼႆႉ ႁဝ်းမႃးသႂ်ႇမၢႆလပ်ႉမၼ်းၶႃႈၼႃႈ၊ မၢႆလပ်ႉၾဵတ်ႉပုၵ်ႉၶႃႈၼေႃႈ။ ၵႃႈၼႆႉ ၶႃႈတေယွၼ်းပိၵ်ႉဝႆႉဢိတ်းၼိုင်ႈၶႃႈၼႃႈ၊ မၼ်းပဵၼ်မၢႆလပ်ႉၼၼ်ႉလႄႈ ၶႃႈတေယွၼ်းပိၵ်ႉဝႆႉဢိတ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ၶႂ်ႈမွၵ်ႇ ၶႂ်ႈလၢတ်ႈထိုင်ဝႃႈ လွၵ်းလၢႆးသမၵ်ႉၾဵတ်ႉပုၵ်ႉဢၼ်ၼႆႉၼႆႉ ၶႃႈႁဵတ်းတွၼ်ႈတႃႇၵူၼ်းၸိူဝ်း ပႆႇမေႃၼၼ်ႉ ပႆႇမေႃပႆႇႁူႉသင်ၼၼ်ႉၵူၺ်းၶႃႈၼေႃႈ။ တွၼ်ႈတႃႇၵူၼ်းၸိူဝ်းႁူႉတႄႉၵေႃႈ ၶၢမ်ႈပူၼ်ႉၵႂႃႇလႆႈၶႃႈ။ ၵူတ်းတီႈဢၼ်ဝႃႈ သမၵ်ႉသႂ်ႇငၢၼ်းၼႆၶႃႈၼေႃႈ၊ တီႈသွမ်ႇသွမ်ႇၶႃႈၼေႃႈ၊ တီႈသွမ်ႇသွမ်ႇၼႆႉ။ ပႂ်ႉၵမ်းၶႃႈ။ ဢဝ်ၼႆႉဢွၵ်ႇမႃးၼၼ်ႉၼႆၵေႃႈ ၶႅမ်ႉလႅပ်ႈဢဝ်ၶႃႈၼေႃႈ။ ပေႃးၼႄႁူဝ်မႄႈမိုဝ်းမႃးၸိူင်ႉၼၼ်ၵေႃႈ မၢင်ဝႃႈ ၶႅမ်ႉလႅပ်ႈယဝ်ႉၼႆၶႃႈဢေႃႈ။ တီႈၼႆႈႁၢမ်ႈ ပေႃးႁဝ်းၶႂ်ႈသႂ်ႇၶႅပ်းႁၢင်ႈ ႁဝ်းၵေႃႈသႂ်ႇၶႃႈၼေႃႈ၊ ပေႃးဢမ်ႇပႆႇသႂ်ႇၵေႃႈ ၶၢမ်ႈၵႂႃႇလႆႈၶႃႈၼေႃႈ။ ပေႃးဝႃႈသႂ်ႇၼႆၵေႃႈ ၼဵၵ်းတီႈဢၼ်သွမ်ႇသွမ်ႇၼၼ်ႉၶႃႈၼေႃႈ၊ တီႈသွမ်ႇသွမ်ႇဝႆႉတၢင်းၼိူဝ် တၢင်းရုပ်ႈၽၢပ်ႈ ဢၼ်ဝႃႈတၢင်းတႂ်ႈၼၼ်ႉၶႃႈ သွင်လွၵ်းၼၼ်ႉၶႃႈၼႃႈ။ ပေႃးဢမ်ႇၶႂ်ႈသႂ်ႇၼႆၵေႃႈ ၼဵၵ်းတၢင်းၼိူဝ် ဢၼ်ဝႃႈၶၢမ်ႈၼႆၶႃႈၼေႃႈ၊ ဢၼ်ၶႃႈၼႄဝႆႉမိူဝ်ႈၵႆႈၶႃႈၼႃႈ။ ၼႃႈၼႆႉၵေႃႈ ၶၢမ်ႈမႃးထႅင်ႈၵေႃႈလႆႈၶႃႈ။ ပေႃးဢမ်ႇပႆႇၶႂ်ႈယွၼ်းပဵၼ်ၵေႃႉပိူၼ်ႈၼႆၵေႃႈ ၶၢမ်ႈမႃးၵေႃႈလႆႈၶႃႈၼေႃႈ။ ပေႃးမႃးထိုင်ၼႃႈၼႆႉၵေႃႈ ၶႅမ်ႉလႅပ်ႈၶႃႈၼေႃႈ၊ ၵူတ်းတီႈတူၵ်းလူင်းၼႆႉ။ ဢၼ်ၼႆႉ ၶဝ်ဢမ်ႇၸႂ်ႈပၼ်းထိုၵ်း ဢၼ်ႁဝ်းသမၵ်ႉမိူဝ်ႈၵႆႈၼႆႉၶႃႈၼေႃႈ၊ ပၼ်းထိုၵ်းၼႃႈ ပၼ်းထိုၵ်းဢၼ်မႃးၵဵပ်းၶေႃႈမုၼ်းႁဝ်းဝႆႉၶႃႈၼေႃႈ၊ ၵဵပ်းၶေႃႈမုၼ်းႁဝ်းဝႆႉၼႂ်းၾူၼ်းၼႆႉၶႃႈၼႃႈ။ ပေႃးမႃးထိုင်ၸိူင်ႉၼၼ်ၼႆၵေႃႈ ၶႅမ်ႉလႅပ်ႈ လဵပ်ႈလွႆးမူတ်းယဝ်ႉၶႃႈၼေႃႈ။ တူဝ်ၶိုၼ်းလႆႈသႂ်ႇၶႅပ်းႁၢင်ႈႁဝ်းၶႃႈၵေႃႈ ႁႃယွၼ်းပဵၼ်ၵေႃႉပိူၼ်ႈၵူၺ်းယဝ်ႉၶႃႈၼေႃႈ။ လႆႈပဵၼ်လွၵ်းလၢႆးသမၵ်ႉၾဵတ်ႉပုၵ်ႉ ဢၼ်ၵွင်ႉဢၼ်တင်းၵျီႇမေးလ်ၶႃႈၼေႃႈ။ ၾဵတ်ႉပုၵ်ႉႁဝ်း တေဢမ်ႇလႆႈၵွႆ တေဢမ်ႇၸဵဝ်းၵွႆ တေဢမ်ႇၵွႆငၢႆႈၼႆၸိူင်ႉၼၼ်ၶႃႈၼေႃႈ။ မၢင်ၵေႃႉၶႃႈ ၾဵတ်ႉပုၵ်ႉႁဝ်းၵႆႉၵွႆၼႃႇၶႃႈၼႃႈ၊ ပေႃးဝႃႈႁဝ်းၵွင်ႉဢၼ်တင်းၵျီႇမေးလ်ၸိူင်ႉၼၼ် တေဢမ်ႇၵွႆၶႃႈၼႃႈ။ ၶၢဝ်းၼႃႈမႃး ၶႃႈတေမႃးလၢတ်ႈၼႄလွၵ်းလၢႆးသမၵ်ႉၽဵတ်ႉၶႃႈၼေႃႈ။ ၽဵတ်ႉဝၢင်းပဵၼ်ပၵ်းၵီႈၼၼ်ႉၼေႃႈ။ မၼ်းမိူၼ်ၸိူင်ႉဝႃႈ မၼ်းႁဵတ်းၵၢၼ်ပၢႆးမၢၵ်ႈမီးလႆႈၶႃႈၼေႃႈ၊ မၼ်းလႆႈငိုၼ်းၶႃႈၼေႃႈ ၽဵတ်ႉၼၼ်ႉၼႃႇ။ ၾဵတ်ႉပုၵ်ႉၼၼ်ႉ မၼ်းပဵၼ်တွၼ်ႈတႃႇၸႂ်ႉသုၼ်ႇတူဝ်ႁဝ်းၵူၺ်းၶႃႈ။ ပေႃးဝႃႈႁဝ်းၶႂ်ႈလႆႈငိုၼ်း ၶႂ်ႈႁဵတ်းၵၢၼ်ပၢႆးမၢၵ်ႈမီးၼႆ ႁဝ်းလူဝ်ႇသၢင်ႈၽဵတ်ႉ။ ၽၵ်းၵီႇႁဝ်းၶိုၼ်ႈမႃးထႅင်ႈဢၼ်ၼိုင်ႈ ႁႂ်ႈၵေႃႈႁဵတ်းၵၢၼ်ၶၢႆၶွင်ႁႃႉ ႁဵတ်းသဵင်မဵဝ်းမဵဝ်းႁႃႉ ၼႆၸိူဝ်းၼၼ်ႉၶႃႈၼႃႇၼေႃႈ။ ဢွၼ်ၵၼ်တိတ်းတၢမ်းဝႆႉပၼ်ၽွင်ႈၶႃႈၼေႃႈ။ သင်ဝႃႈ ၶႂ်ႈႁူႉၶႂ်ႈႁၼ်လွင်ႈၸိူင်ႉႁိုဝ်ၼႆၵေႃႈ ဢွၼ်ၵၼ်တိတ်းတၢမ်းဝႆႉပၼ်ၼမ်ၼမ်ၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ၵူႈၵေႃႉ တီႈၶဝ်ႈမႃးလူ ၶဝ်ႈမႃးတူၺ်း တေႃႇပေႃးသုတ်းၶႃႈၼေႃႈ။ မႂ်ႇသုင်ၶႃႈ။